လုပ်ရလိုက်ကြတာ။ ငါတို့ပဲလေ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 3 လိူၼ်ၸူႇလၢႆႇ ပီ 2024 မိူဝ်ႈၼႆႉ ယၢမ်းၵၢင်ၼႂ် ၵူၼ်းမိူင်းၼႂ်းဝဵင်းလႃႈသဵဝ်ႈ ၺႃးၸၢၵ်ႈမၢၵ်ႇလူႉတၢႆၸဵတ်းၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ။ ၼႂ်းဢၼ်လူႉတၢႆႁူၵ်းၵေႃႉၼႆႉ ပဵၼ်ၵူၼ်းႁိူၼ်းလဵဝ်ၵၼ်ၼႆၶႃႈ။ ဢၼ်တၢႆၼႆႉၵေႃႈ မၼ်းပဵၼ်မၢၵ်ႇၼႆႉ မၼ်းပဵၼ် တူၼ်းၶဝ်ႈမႃးႁႂ်ႈမၼ်း ၶဝ်ၸိုဝ်ႈယိုဝ်းတူၼ်းၼၼ်ႉ တူၵ်းႁႂ်ႈမၢၵ်ႇၼႆႉ တူၼ်းၼၼ်ႉ ၸိုဝ်ႈမႃးယၢပ်ႇတူၵ်းသႂ်ႇ တီႈႁိူၼ်း ၵူၼ်းႁိူၼ်းလင်ၼၼ်ႉလႄႈ ၸိူဝ်းဢၼ်ၵၼ်ၼင်ႈၵိၼ်ၶဝ်ႈၵုမ်းၵၼ်တၢႆ ႁူၵ်းၵေႃႉ ၵူၼ်းႁိူၼ်းလဵဝ်ၵၼ်ႁူၵ်းၵေႃႉ ယိင်းသီႇၵေႃႉ ၸၢႆးသွင်ၵေႃႉ လုၵ်ႈဢွၼ်ႇသၢမ်ၵေႃႉ ၵူၼ်းလူင်သၢမ်ၵေႃႉ ၵေႃႉၼိုင်ႈတေႁႃလၢၼ်ႉ တၢႆႁႃလၢၼ်ႉ ၼႆႉပဵၼ်မိူဝ်ႈၵွင်ႈမွၵ်ႈ 7 မူင်းၶႃႈၼႆႉၼေႃႈ။ ၼႂ်းလႃႈသဵဝ်ႈၼႆႉ ႁူၵ်းၵေႃႉ၊ ၼမ်ႉပွင်ႇၵေႃႉ ၸဵတ်းၵေႃႉ။ တူၺ်းၸွမ်းၵၢင်ၼႂ်ၸဝ်ႈၼေႃႈ ဢဝ်ၸဝ်ႈမႃးပွႆႇမၢၵ်ႇၼၼ်ႉ ပဵၼ်ၽၢႆႇၵူဝ်းၵၢင်ႉၶဝ်မႃးပွႆႇ။ လႆႈငိၼ်းဝႃႈ ဢၼ်ၶဝ်မႃးပွႆႇတူၺ်းၼၼ်ႉ ဢဝ်ၵၼ်လူတ်ႉတူၵ်းၼႆၶႃႈ၊ လူတ်ႉတူၵ်းႁႂ်ႈတူၵ်းၸႃႉၶိုၼ်းၵူၼ်းဝၢၼ်ႈ ၼႂ်းဝၢၼ်ႈၼႂ်းတၢင်းပွၵ်ႉၵၢပ်ႇၼႆႉ ၵေႃႈ သွင်ၽူဝ်မေးၼၼ်ႉၶႃႈၼေႃႈ မႃးတိုၵ်ႉၼွၼ်းယူႇ ၵၢင်ၼႂ်ၸၼ်ၸဝ်ႉၼၼ်ႉၶႃႈ ပဵၼ်မွၵ်ႈ 4 မူင်းၶိုင်ႈ ၵၢင်ၼႂ် 5 မူင်းၸမ်ၼႆႉ မၼ်းတႄႇသဵင်မၢၵ်ႇလူင် ဢၼ်ၶဝ်ဢဝ်တရူၼ်းမႃးပွႆႇၼၼ်ႉၼႃႇ ၵေႃႈပဵၼ်မေးလႆႈလူႉတၢႆဢႃႈ ၽူဝ်လႆႈပႆၸၢင်ႈဝႃႈၶႃႈ တေတၢႆ တေတၢႆၵေႃႈ ပႆၸၢင်ႈႁူႉၶႃႈၼေႃႈ ယွတ်ႈယၢဝ်းဝႆႉ။ တီႈၸုမ်းမိူဝ်ႈတဵင်ႈၶိုၼ်းမႃး ၼႂ်းဝဵင်းလႃႈသဵဝ်ႈၼႆႉ ငိၼ်းသဵင်ၵွင်ႈသဵင်မၢၵ်ႇ ၵူႈႁူးၵူႈတၢင်း ႁဵတ်းႁႂ်ႈၵူၼ်းမိူင်းဝဵင်းလႃႈသဵဝ်ႈၶဝ် မႆႈၸႂ် ၵူဝ်ပၢင်တိုၵ်းပဵၼ်ထႅင်ႈႁၢဝ်ႈႁႅင်းလႄႈ ၵူဝ်လႆႈပၢႆႈၽေးထႅင်ႈၼႆၶႃႈ။ တႃႇပဵၼ်ႁူးဢွၵ်ႇလႃႈသဵဝ်ႈတႄႉ မၼ်းပဵၼ်ႁူးဢွၵ်ႇၼေႃႈ ယိင်ႈၵူႈႁူးဢႃႈ ၸႃႉ ယိင်ႈၵူႈႁူးတႄႉဝႃႈ ၼႆႉလႄႈ သဵင်ၵွင်ႈသဵင်မၢၵ်ႇလူင်ၼႆႉ ယိင်ႈဢွၵ်ႇ ယိင်ႈဢွၵ်ႇတႄႉဝႃႈ ၸႃႉ ပဵၼ်ၽၢႆႇသိုၵ်းမၢၼ်ႈ ယိင်ႈဢွၵ်ႇၵႂႃႇၸွႆႈၵၼ် ၵူႈႁူးၵူႈတၢင်းၼၼ်ႉၼေႃႈ။ ၵူႈလႃႈသဵဝ်ႈၼႆႉ ၵၢင်ၶမ်ႈယိင်ႈဢွၵ်ႇၶိုၼ်းဢႃႈ ၵၢင်ၼႂ်ၼႃႈမိူင်းလႅင်းမႃးၼႆႉ တၢင်းလီငၢႆးၼႆႉၵေႃႈ ယိင်ႈဢွၵ်ႇ ပေႃးယဝ်ႉ သဵၼ်ႈတၢင်းဢၼ်ၶိုၼ်ႈၵႂႃႇ သဵၼ်ႈလီ သဵၼ်ႈတၢင်းဢၼ်ၶဝ် ဢၼ်မၢၼ်ႈၶဝ်ပိၵ်ႉဝႆႉ တၢင်းပိူၼ်ႈၵႂႃႇၼၼ်ႉၼႃႇ ၼႆႉၵေႃႈယိင်ႈဢွၵ်ႇ လႄႈဝႃႈ ပေႃးယဝ်ႉ သဵၼ်ႈတၢင်းဢွၵ်ႇၵႂႃႇမိူင်းယိူဝ်ႇ ၽၢႆႇဝၼ်းဢွၵ်ႇလႃႈသဵဝ်ႈၼႆႉၵေႃႈယိင်ႈဢွၵ်ႇ ပေႃးယဝ်ႉၼႆ ဢၼ်ပဵၼ်မီးၸဵင်ႇတၢင်းဝၼ်းဢွၵ်ႇလႃႈသဵဝ်ႈ တၢင်းမၢၼ်ႈဢၢႆႇ တၢင်းတပ်ႉပၢင်ၵုမ်ၼႆႉၵေႃႈယိင်ႈဢွၵ်ႇ ပေႃးယဝ်ႉၼႆ ၼႂ်းတီႈၼွင်မွၼ်ၼႆႉ ၺႃးၽွင်းတူၺ်းယိုဝ်းမၼ်း ၼွင်မွၼ်လႄႈ ၼမ်ႉပွင်ၼႆႉၼႃႇ ၸဝ်ႈ ၸဝ်ႈ ဢဝ်ၵူၺ်းၼႃႇ MNDAA ၵေႃႈ တေပၢၼ်ႇၵေႃႈ လွင်ႈဝႃႈ တေပႃးဢဝ်ဝႆႉၼႃႇ မၼ်းၵေႃႈတေ မၼ်း ၶဝ်တိုၼ်းတေမႃးႁၢမ်ႈလိၵ်ႈၵၼ်ဝႆႉၼေႃႈ။ မိူဝ်ႈၼႆႉ ယၢမ်းၵၢင်ၼႂ်ၵေႃႈ ၶူဝ်ၼမ်ႉမႃႉ ဢၼ်မီးၼႂ်းၵႄႈၼမ်ႉပွင်လႄႈ မိူင်းယႆၼၼ်ႉ ၺႃးပွႆႇမၢၵ်ႇလုၵ်ႉၵွႆဝႆႉ။ ယၢမ်းလဵဝ် ၸွမ်းသဵၼ်ႈတၢင်းၶဝ်ႈဢွၵ်ႇဝဵင်းလႃႈသဵဝ်ႈၵေႃႈ သိုၵ်းမၢၼ်ႈပႂ်ႉဝႆႉသေ ၵူတ်ႇထတ်းၵူၼ်းမိူင်းၸိူဝ်းၵႂႃႇမႃးႁၢဝ်ႈႁႅင်း။ သဵၼ်ႈတၢင်းဢၼ်ၶဝ်ႈၸူးၼႂ်းဝဵင်းလႃႈသဵဝ်ႈ လၢႆသဵၼ်ႈၵေႃႈ ၺႃးသိုၵ်းမၢၼ်ႈၶုတ်းလုၵ်းႁဵတ်းႁွင်ႈလိုၵ်ႉဝႆႉ။ ယွၼ်ႉၼၼ် ၵူၼ်းမိူင်းၶဝ်တႄႉ မႆႈၸႂ် သင်ပဵၼ်ပၢင်တိုၵ်းမႃးၼႆ တႃႇတေပၢႆႈၵႂႃႇတၢင်ႇတီႈတၢင်ႇဝဵင်းၵေႃႈ ၸၢင်ႈထူပ်းတၢင်းယၢပ်ႇၽိုတ်ႇဝႆႉတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ႁဝ်းၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။